မႂ်ႇသုင်ပီႈၼွင်ႉတႆးၽႅၼ်ႇလိၼ်ယၢဝ်းၶႃႈ၊ မႃးႁူပ်ႉၺႃးၵၼ်ထႅင်ႈဝၼ်းၼိုင်ႈ။ မိူဝ်ႈၼႆႉ ဝၼ်းထီႉ 29 လိူၼ်ထူၼ်ႈ 11 2020 ၶႃႈ၊ ပီတႆးၶႃႈၵေႃႈ 2114 ၼီႈၶႃႈ။ ဢေႃႈၶႃႈ ဝၼ်းမိူဝ်ႈၼႆႉၵေႃႈ မႃးႁူပ်ႉၺႃးၵၼ် တင်းၶၢဝ်ႇၸၢႆးၼုမ်ႇ ထႅင်ႈပွၵ်ႈၼိုင်ႈၶႃႈ။ မိူဝ်ႈၼႆႉ ဝၼ်းသဝ်ၼႆႉၼေႃႈ၊ ဝၼ်းတိတ်ႉၼႆႉၶႃႈ၊ ၶၢဝ်းယၢမ်း 7 မူင်း 20 ၼႃးထီးၶႃႈ ၼႂ်းမိူင်းၸိုင်ႈထႆး။ ဢေႃႈၶႃႈ ၶမ်ႈၶိုၼ်းၼႆႉၵေႃႈ ၶႃႈၸၢႆးၼုမ်ႇ မီးၶၢဝ်းယၢမ်းတေႃႇတၼ်းၼႆႉၼေႃႈ၊ ၵေႃႈမႃးတိုၵ်းသူၼ်း ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးၶႃႈ ႁႂ်ႈပေႃးတူင်ႉတူဝ်တူင်ႉတိုၼ်ႇ ႁႂ်ႈဢွၼ်ၵၼ်မႃးႁဵၼ်းႁူႉၶၢဝ်ႇၵၢၼ်ဝၢၼ်ႈၵၢၼ်မိူင်းၵၼ်ၼမ်ၼမ်ၼႆႉၼေႃႈ။ ၼႂ်းမိူင်းသၼ်လွႆၸိုင်ႈတႆးၶႃႈၼၼ်ႉ ဢမ်ႇဝႃႈပီႈၼွင်ႉတႆးၶႃႈ ယူႇဝႆႉဝၢၼ်ႈလႂ်မိူင်းလႂ်ၼႆၵေႃႈ ႁႂ်ႈဢွၼ်ၵၼ်ႁဵၼ်းႁူႉ ဢွၼ်ၵၼ်မႃးထွမ်ႇၶၢဝ်ႇၵၢၼ်ဝၢၼ်ႈၵၢၼ်မိူင်းၵၼ်ၼမ်ၼမ်ၼႆႉၼေႃႈ။ ႁဝ်းၶႃႈပေႃးတေၶိုတ်းတၼ်းပိူၼ်ႈၵႂႃႇၼႆႉၼေႃႈ။ ပေႃးၶႃႈတေမႃးတူၺ်းၼႆ ၵၢၼ်ၽွမ်ႉႁူမ်ႈပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးၶႃႈ ပီႈၼွင်ႉတႆးၽႅၼ်ႇလိၼ်ယၢဝ်းၶႃႈၼႆႉၼေႃႈ တေလႆႈႁၼ်ဝႃႈ လွင်ႈၽွမ်ႉႁူမ်ႈႁဝ်းၶႃႈၼၼ်ႉ မီးဢေႇတႄႉတႄႉၼႆႉၼေႃႈ။ ႁဝ်းၶႃႈတေလႆႈႁၼ် ပၢင်လိူၵ်ႈတင်ႈ 2020 ပူၼ်ႉမႃးၼႆႉၼႆႉၼေႃႈ ပီႈၼွင်ႉတႆးၶႃႈ တႅၵ်ႇဢွၵ်ႇပဵၼ်လၢႆၽၢႆႇၶႃႈ။ ပၼ်ႁႅင်းပႃႇတီႇမၢၼ်ႈၵေႃႈမီး ပၼ်ႁႅင်းပႃႇတီႇတႆးၶႃႈၵေႃႈမီးၼႆႉၼေႃႈ။ ဢၼ်ၼႆႉၵေႃႈ ဝၼ်းမိူဝ်းၼႃႈမႃး ၼင်ႇပီႈၼွင်ႉတႆးၶႃႈ ပေႃးတေပွင်ႇၸႂ်သေလႄႈ ယႃႇပေႁႂ်ႈမီးလွင်ႈတႅၵ်ႇယႅၵ်ႈၵၼ်ၼႆႉၼေႃႈ။ ႁဝ်းပဵၼ်ၵူၼ်းတႆးၵေႃႈ လူဝ်ႇလႆႈပၼ်ႁႅင်းတႆးၼႆႉၼေႃႈ၊ ဢမ်ႇၸႂ်ႈဝႃႈ ပၼ်ႁႅင်းၸၢဝ်းၶိူဝ်းပိူၼ်ႈၶႃႈ။ ဢၼ်ၼႆႉ ဝူၼ်ႉဝႃႈ ပီႈၼွင်ႉၶႃႈ ဝူၼ်ႉၸိူင်ႉႁိုဝ်ၼႆႉၼေႃႈ။ ဢၼ်ၼႆႉ တေလႆႈဝႃႈ ပဵၼ်လွင်ႈယုပ်ႈယွမ်းၶွင်ပီႈၼွင်ႉတႆးၶႃႈၵေႃႈ ဝႃႈလႆႈၶႃႈ။ ႁဝ်းၶႃႈပဵၼ်ၵူၼ်းတႆး ၵူၺ်းသမ်ႉ ၵႂႃႇပၼ်ႁႅင်းၸၢဝ်းၶိူဝ်းမၢၼ်ႈၶဝ်ၼႆႉၼေႃႈ။ ဢၼ်ၼႆႉ ဝူၼ်ႉဝႃႈ ပီႈၼွင်ႉၶႃႈ ဝူၼ်ႉၸိူင်ႉႁိုဝ်ၼႆ ဝူၼ်ႉဝႃႈ မၼ်းထုၵ်ႇမႅၼ်ႈယဝ်ႉၶႃႈႁႃႉၼႆႉၼေႃႈ။ ႁဝ်းၶႃႈပဵၼ်ၵူၼ်းတႆး သမ်ႉၵႂႃႇပၼ်ႁႅင်းၸၢဝ်းၶိူဝ်းပိူၼ်ႈၼႆႉၼေႃႈ။ ဢၼ်ၼႆႉ ပိူၼ်ႈႁဵတ်းၵၼ်ယူႇၶႃႈႁႃႉၼႆ ၼႂ်းၵမ်ႇၽႃႇ ၼႂ်းလူၵ်ႈၼႆႉ ဝူၼ်ႉဝႃႈ ဢမ်ႇမီးၶႃႈ။ တူၺ်းၶႃႈလႄႈ မိူၼ်ၼင်ႇပီႈၼွင်ႉၸၢဝ်းၶိူဝ်း တီႈယူႇၼႂ်းမိူင်းသၼ်လွႆၸိုင်ႈတႆးၶႃႈ ဢမ်ႇဝႃႈတေပဵၼ်ပီႈၼွင်ႉပဢူဝ်း ဢမ်ႇဝႃႈတေပဵၼ်ပီႈၼွင်ႉလွႆၼႆ ၸႃႉၵႂႃႇၸိူဝ်းၼႆႉ ပိူၼ်ႈဢမ်ႇပၼ်ၸၢဝ်းၶိူဝ်းပိူၼ်ႈၶႃႈ။ တူၺ်းၶႃႈလႄႈ ပီႈၼွင်ႉပဢူဝ်းၶဝ် ပိူၼ်ႈၵေႃႈလႆႈယူႇ 11 12 တီႈၼင်ႈၶႃႈ။ ပီႈၼွင်ႉလွႆၼႆၵေႃႈ 11 12 တီႈၼင်ႈမိူၼ်ၵၼ်ၶႃႈ။ ပႃႇတီႇပိူၼ်ႈ ပေႉပၢင်လိူၵ်ႈတင်ႈၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉ ပေႃးၶႃႈလႆႈမႃးတူၺ်း ပီႈၼွင်ႉတႆးၽႅၼ်ႇလိၼ်ယၢဝ်းၶႃႈ 55 ၸႄႈဝဵင်းၼႆၶႃႈၼေႃႈ။ မိူင်းတႆးၶႃႈ မီးသုၼ်ႇလႆႈလိူၵ်ႈတင်ႈၼႆၶႃႈၼေႃႈ။ ၵူၺ်းၸႄႈဝဵင်းမိူင်းၵိုင် ၼိုင်ႈၸႄႈဝဵင်းတႄႉၵေႃႈ ဢမ်ႇလႆႈၸတ်းႁဵတ်းပၢင်လိူၵ်ႈတင်ႈၼႆၶႃႈၼေႃႈ။ ပဵၼ်ဢၼ်ဝႃႈ 54 ၸႄႈဝဵင်းၶႃႈ။ ဢၼ်ၼႆႉၶႃႈ ပေႃးၶႃႈမႃးတူၺ်းၼႆ တေလႆႈဝႃႈ တူၵ်းသုမ်းပၢင်လိူၵ်ႈတင်ႈၵေႃႈလႆႈဝႃႈ ပီႈၼွင်ႉတႆးၶႃႈၼႆၼေႃႈ။ ၵွပ်ႈဝႃႈ ႁဝ်းၶႃႈမႃးတူၺ်း ပႃႇတီႇႁူဝ်သိူဝ်ၶႃႈ လႆႈယူႇ 42 ၼႆၶႃႈၼေႃႈ။ ယဝ်ႉၵေႃႈ ပႃႇတီႇသိုပ်ႇၽိူၵ်ႇ လႆႈယူႇ ၼိုင်ႈတီႈၼင်ႈၶႃႈ။ မႃးပွင်းၵၼ်ၼႆ သွင်ပႃႇတီႇၼႆႉ လႆႈယူႇ 43 တီႈၼင်ႈ။ ဢေႃႈ ဢၼ်ၼႆႉ တေလႆႈဝႃႈ မၼ်းဢေႇၶႃႈ ဢေႇတႄႉတႄႉၶႃႈ။ ၵွပ်ႈၼၼ်ၼႆ ၼင်ႇႁိုဝ် ဝၼ်းမိူဝ်းၼႃႈမႃး ပႃႇတီႇၵၢၼ်မိူင်းႁဝ်းၶႃႈၵေႃႈ တေလႆႈတိုၵ်းသူၼ်း ပေႃႈမႄႈၵူၼ်းမိူင်းၼႆႉၼေႃႈ ၼႂ်းမိူင်းသၼ်လွႆၸိုင်ႈတႆးၶႃႈ ၼႂ်းမိူင်းၼွၵ်ႈမိူင်းၼႆႉ ႁႂ်ႈၼမ်ၵႂႃႇၼႆႉတႄႉတႄႉၶႃႈ။ ႁႂ်ႈတိုၵ်းသူၼ်း ၵူၼ်းဝၢၼ်ႈၵူၼ်းမိူင်း ႁႂ်ႈပေႃးပွင်ႇၸႂ်ၵၢၼ်ဝၢၼ်ႈၵၢၼ်မိူင်း။ ၵူၼ်းဝၢၼ်ႈၵူၼ်းမိူင်းၼႆႉၵေႃႈ လူဝ်ႇလႆႈထွမ်ႇၶၢဝ်ႇၵၢၼ်ဝၢၼ်ႈၵၢၼ်မိူင်း ႁဵၼ်းႁူႉ ၵၢၼ်ၸိူဝ်ႉၸၢတ်ႈဝၢၼ်ႈမိူင်းႁဝ်းၶႃႈၵႂႃႇၶႃႈ။ ၵၢၼ်ၸိူဝ်ႉၸၢတ်ႈဝၢၼ်ႈမိူင်းႁဝ်းၶႃႈၼၼ်ႉၼႆႉ ပဵၼ်လွင်ႈယႂ်ႇၶႃႈ။ ၵူႈၵေႃႉမီးပုၼ်ႈၽွၼ်း ၼိုင်ႈၵေႃႉ ဢမ်ႇဝႃႈပီႈၼွင်ႉတႆးၶႃႈ ယူႇဝၢၼ်ႈလႂ်မိူင်းလႂ်ၼႆႉၵေႃႈ မီးပုၼ်ႈၽွၼ်းဝႆႉႁင်းၽႂ်မၼ်းၶႃႈ။ ဢၼ်ၼႆႉ ႁဝ်းၶႃႈပဵၼ်ၵူၼ်းတႆးၵေႃႉၼိုင်ႈၼႆႉ ပူၼ်ႉမႃး သေမႃးၼႄႁဝ်းၶႃႈ ဢၼ်ၼႆႉ ႁဝ်းၶႃႈၵေႃႈ ၸဵပ်းၸႂ်ယူႇမိူၼ်ၵၼ်ၶႃႈ။ သင်ဝႃႈပီႈၼွင်ႉတႆးၶႃႈ ႁၵ်ႉၸိူဝ်ႉၶိူဝ်းၸိူဝ်ႉၸၢတ်ႈလႄႈဝၢၼ်ႈမိူင်းၼႆႉၶႃႈၼေႃႈ။ ၵွပ်ႈၼၼ် ပီႈၼွင်ႉတႆးၶႃႈ လူဝ်ႇလႆႈဢွၼ်ၵၼ်ႁဵၼ်းႁူႉၵၢၼ်ဝၢၼ်ႈၵၢၼ်မိူင်း ဢွၼ်ၵၼ်တူင်ႉတူဝ် တူင်ႉတိုၼ်ႇၶၢဝ်ႇၵၢၼ်ဝၢၼ်ႈၵၢၼ်မိူင်းၵၼ်ၼမ်ၼမ်ၶႃႈ။ ၼင်ႇႁဝ်းၶႃႈ ပေႃးတေၶိုတ်းတၼ်းပိူၼ်ႈၵႂႃႇၼႆႉၶႃႈၼေႃႈ။ ႁဝ်းၶႃႈမႃးတူၺ်းလႄႈ မိူၼ်ၼင်ႇၼႂ်းမိူင်းမၢၼ်ႈၼႆႉ ပိူၼ်ႈသႂ်ႇပၼ်ပႃႇတီႇမၢၼ်ႈၶိုၼ်းၵူၺ်းၶႃႈ၊ ပိူၼ်ႈဢမ်ႇသႂ်ႇပၼ်ပႃႇတီႇတၢင်ႇၸၢဝ်းၶိူဝ်းၼႆႉၼေႃႈ။ ၼႆႉပီႈၼွင်ႉႁဝ်းၶႃႈၵေႃႈ တေလႆႈႁူႉလႆႈႁၼ်ၵၼ်ယူႇၼႆႉၶႃႈၼေႃႈ။ ၵွပ်ႈၼၼ် ႁဝ်းၶႃႈပဵၼ်ၵူၼ်းမိူင်းတႆးၵေႃႈ လူဝ်ႇလႆႈပၼ်ႁႅင်းပႃႇတီႇတႆးႁဝ်းၶႃႈၵူၺ်းၼႆႉၼေႃႈ၊ ယႃႇပေပၼ်ႁႅင်းပႃႇတီႇၸၢဝ်းၶိူဝ်းပိူၼ်ႈ မိူၼ်ၼင်ႇပၢင်လိူၵ်ႈတင်ႈ ပီ 2015 လႄႈ ပီ 2020 ပူၼ်ႉမႃးၼႆႉၼႆႉၼေႃႈ ၶၢဝ်းတၢင်း 10 ပီၶႃႈ ပီႈၼွင်ႉတႆးႁဝ်းၶႃႈၵေႃႈ တိုၵ်ႉမိူၼ်ၵဝ်ႇၵဝ်ႇယူႇၼႆႉၼေႃႈ။ တေလႆႈႁၼ်ဝႃႈ ဢမ်ႇၶႂ်ႈသူၼ်ၸႂ်ၶၢဝ်ႇၵၢၼ်ဝၢၼ်ႈၵၢၼ်မိူင်း လႄႈ ဢမ်ႇသူၼ်ၸႂ်ၵၢၼ်မိူင်းၼႆႉၼေႃႈ။ ၵွပ်ႈၼၼ် ၼင်ႇႁိုဝ်ႁဝ်းၶႃႈ ပေႃးတေၶိုတ်းတၼ်းပိူၼ်ႈၵႂႃႇၼႆ ဝၼ်းမိူဝ်ႈၼႆႉ လႆႈ ထိုင်ၶၢဝ်းယၢမ်းယဝ်ႉၼႆႉၼေႃႈ။ ၶႃႈၸၢႆးယွတ်ႈၼုမ်ႇ ဝူၼ်ႉဝႃႈၸိူင်ႉၼၼ်ၼႆႉၼေႃႈ ပီႈၼွင်ႉတႆးႁဝ်းၶႃႈ။ လူဝ်ႇလႆႈဢွၼ်ၵၼ်မႃးႁဵၼ်းႁူႉၶၢဝ်ႇ ၵၢၼ်ဝၢၼ်ႈၵၢၼ်မိူင်းၵၼ်ၼမ်ၼမ်ၼႆႉၼေႃႈ။ ၼႆႉႁဝ်းၶႃႈ ပေႃးတေတိုတ်ႉၶၼ် ၶိုတ်းတၼ်းပီႈၼွင်ႉၸၢဝ်းၶိူဝ်း လႄႈ ၸၢဝ်းလုၵ်ႈၵႂႃႇၼႆႉၼေႃႈ။ ဢေႃႈၶႃႈ ဢေႃႈၶႃႈ သိုပ်ႇသေၼႆႉၵေႃႈ ႁဝ်းၶႃႈမႃးလၢတ်ႈပၼ်ၵႂၢမ်းထႆးဢိတ်းၼိုင်ႈၼႆႉၼေႃႈ။ ၵေႃႈဝႃႈမီး FC ၾႅၼ်ႉၶလပ်ႉ ပီႈၼွင်ႉထႆးၶဝ် ပိူၼ်ႈထွမ်ႇၵႂၢမ်းႁဝ်းၶႃႈၵေႃႈ ဢမ်ႇပွင်ႇၸႂ်ၼႆႉၼေႃႈ တီႈဢၼ်မႃးတိတ်းတၢမ်းၶျွင်ႈၶႃႈၸၢႆးယွတ်ႈၼုမ်ႇယူႇၼႆႉၼေႃႈ။ ၵေႃႈမီး FC ယူႇ ပီႈၼွင်ႉထႆးၶဝ်ၵေႃႈ လၢႆၵေႃႉမိူၼ်ၵၼ်ၶႃႈ။ တီႈႁဝ်းၶႃႈလၢတ်ႈယူႇၵူႈဝၼ်းၼႆႉ ၵႂၢမ်းတႆးႁဝ်းၶႃႈ မၼ်းၵေႃႈၸိုဝ်ႈယူႇ ၸႂ်ႈယူႇ ၵျႃႉယူႇ ၶႅၼ်ႇယူႇၼႆႉၼေႃႈ။ သင်ဝႃႈႁဝ်းၶႃႈ ၶႂ်ႈၶၢဝ်ႇတႆးႁဝ်းၶႃႈ လႆႈလွင်ႈမိူင်းတႆးႁဝ်းၶႃႈ လႆႈပိုၼ်ၽႄႈၵႂႃႇၼႆႉၼေႃႈ။ ဢၼ်ၼႆႉႁဝ်းၶႃႈ လူဝ်ႇလၢတ်ႈပၼ် ၵႂၢမ်းထႆးၵေႃႈလီ ၵႂၢမ်းဢင်းၵိတ်ႉၵေႃႈ ၼိုင်ႈၶႅၼ်းလီၶႃႈ။ ၼင်ႇႁိုဝ်ၶၢဝ်ႇၶႃႈ ပေႃးတေၵႂႃႇၵႂၢင်ႈယဝ်ႉၵေႃႈ ၵႂႃႇၵႆထႅင်ႈၼႆႉၼေႃႈ။ ဢေႃႈၶႃႈ သင်ဝႃႈႁဝ်းၶႃႈလၢတ်ႈၵႂၢမ်းတႆးၵူၺ်းၼႆႉ မၼ်းၶႅမ်ႉလႅပ်ႈလီယူႇၶႃႈႁႃႉ၊ ၵေႃႈၶႅမ်ႉလႅပ်ႈယူႇၶႃႈ ဢမ်ႇယုပ်ႈယွမ်းသင်ၼႆႉၵူၺ်း။ ၵူၼ်းၼွၵ်ႈမိူင်းၼႆႉၵေႃႈ ပိူၼ်ႈတေဢမ်ႇလႆႈႁူႉ ၼႂ်းဝၢၼ်ႈၼႂ်းမိူင်းႁဝ်းၶႃႈ ပဵၼ်ၸိူင်ႉႁိုဝ်ၼႆႉၼေႃႈ။ လွင်ႈသိုၵ်းမၢၼ်ႈၶဝ်မႃးၶီႇၼဵၵ်းတဵၵ်းတဵင် ပေႉၵိၼ်တူလၢႆ ႁႅမ်တၢႆပီႈၼွင်ႉၸၢဝ်းၶိူဝ်း မိူင်းသၼ်လွႆၸိုင်ႈတႆးႁဝ်းၶႃႈၼၼ်ႉ ၸွင်ႇမၼ်းၸႂ်ႈတႄႉ ၸိုဝ်ႈတႄႉယူႇၶႃႈႁႃႉၼႆႉ ဢၼ်ၼႆႉပိူၼ်ႈၵေႃႈဢမ်ႇႁူႉၶႃႈ။ သင်ဝႃႈႁဝ်းၶႃႈဢမ်ႇလၢတ်ႈၵႂၢမ်းပိူၼ်ႈၼႆႉၼေႃႈ မိူၼ်ႁဝ်းၶႃႈတူၺ်း ၵူၼ်းပႃႇၵူၼ်းထိူၼ်ႇ ႁိုဝ်ဝႃႈၵူၼ်းတၢင်ႇပရထဵတ်ႈၶဝ် ပိူၼ်ႈဢုပ်ႇပိူၼ်ႈလၢတ်ႈၵၼ် ႁဝ်းၶႃႈဢမ်ႇပွင်ႇၸႂ်ၶႃႈ ၵေႃႈတူၺ်းယူႇ ပေႃးလီၶႂ်ႈၶူဝ်ၵေႃႈၶႂ်ႈၶူဝ်ႁႄႉၼႆႉၼေႃႈ။ ဢၼ်ၼႆႉၵေႃႈပဵၼ်ဝႆႉၸိူင်ႉၼၼ်ၶႃႈ။ ပိူၼ်ႈမႃးတူၺ်းၶၢဝ်ႇတႆးႁဝ်းၶႃႈၼႆႉၵေႃႈ သင်ဝႃႈၶႃႈဢမ်ႇလၢတ်ႈပၼ်ၵႂၢမ်းထႆး ဢမ်ႇလၢတ်ႈပၼ်ၵႂၢမ်းတၢင်ႇပရထဵတ်ႈၼႆႉၵေႃႈ ပိူၼ်ႈဢမ်ႇပွင်ႇၸႂ်လႄႈ ဢမ်ႇၶဝ်ႈၸႂ်ၼႆႉၼေႃႈ။ ဢၼ်ၼႆႉၶႃႈ ပိူၼ်ႈၵေႃႈတေမႃးတူၺ်းသေလႄႈ ၼႆႉၶႃႈ ဢမ်ႇပွင်ႇၸႂ်ၼႆႉၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ တေမႃးလၢတ်ႈပၼ်ၵႂၢမ်းထႆးဢိတ်းဢွတ်းၼႆႉၼေႃႈ။ ၶႃႈၸၢႆးၼုမ်ႇ ၵျႃႉၼႃႇ ၶႅၼ်ႇၼႃႇ မေႃၼႃႇၼႆႉၵေႃႈ ဢမ်ႇၸႂ်ႈၶႃႈ။ ဢၼ်ၼႆႉၵေႃႈ မၼ်းပဵၼ် ပီႈၼွင်ႉထႆးႁဝ်း ပိူၼ်ႈယွၼ်းမႃး ႁႂ်ႈမႃးလၢတ်ႈပၼ်ၵႂၢမ်းထႆးဢိတ်းဢွတ်းၼႆႉၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ တေမႃးလၢတ်ႈပၼ် ၼင်ႇၵႃႈ ပွင်ပဵၼ်လႆႈၼႆႉၼေႃႈ။ ဢမ်ႇၸႂ်ႈဝႃႈ ၵတ်ႉၶႅၼ်ႇၼႃႇ မေႃၼႃႇၼႆႉတႄႉၵေႃႈ ဢမ်ႇၸႂ်ႈၼင်ႇၵဝ်ႇၼႆႉၼေႃႈ။ ครับ สวัสดีครับ พี่น้อง FC พี่น้องชาวไทยและชาวโลกนะครับ วันนี้ก็มาพบกับผม จายยอดหนุ่มอีกวันหนึ่งนะครับ วันที่ 29 พฤศจิกายน 2020 นะครับ วันนี้วันอาทิตย์ เวลาก็ทุ่มครึ่งนะครับ ครับผม วันนี้ก็จะมาพูดอยู่เรื่องการเมืองและการปกครองประเทศพม่านะครับ ทุกวันนี้ประเทศพม่าใช้รัฐธรรมนูญที่ทหารเป็นคนเขียนขึ้นมาด้วยตัวเองนะครับ อันนี้ทำให้พี่น้องประชาชนก็ไม่มีส่วนร่วมและไม่มีส่วนแสดงความคิดเห็นในทางการเมืองก็ดี ในทางความคิดเห็นทุกอย่างนะครับ มันก็ปิดกั้นไว้หมดนะครับ อันนี้ก็ทำให้พี่น้องประชาชนได้รับความเดือดร้อนนะครับ ปางเลือกตั้งที่ผ่านมาวันที่ 8 พฤศจิกายนที่ผ่านมานั้นนะครับ ถึงทุกวันนี้ก็ยังไม่มีการจัดตั้งรัฐบาลใหม่แต่อย่างไรนะครับ เพราะว่าพรรคตัวแทนของทหารพม่านะครับ พรรค USDP นะครับ ไม่ยอมรับการเลือกตั้ง แล้วก็เมื่อไม่กี่วันที่ผ่านมานี้นะครับ พรรคตัวแทนของทหารพม่าก็ไปยื่นเรื่องต่อรัฐบาลพม่านะครับ ให้เอาความผิด กกต.พม่านะครับ บอกว่าเลือกตั้งด้วยไม่เป็นธรรม ไม่ยุติธรรมนะครับ อันนี้พี่น้องลองคิดดูนะครับ ทหารพม่าเป็นคนที่เขียนรัฐธรรมนูญขึ้นมาเอง แล้วก็ใช้เองนะครับ ได้เปรียบทุกอย่าง ทุกวันนี้มีสัดส่วน สส. ถึง 25% นะครับ ไปนั่งอยู่ในสภาโดยไม่ผ่านการเลือกตั้งแต่อย่างไรนะครับ มันก็มาตามรัฐธรรมนูญนั่นนะครับ มีทหารไปนั่งอยู่ในสภา 25% นะครับ มันก็ยังไม่ยอมรับนะครับ ถึงทุกวันนี้ แม้พรรคของนางซูจีนะครับ จะชนะการเลือกตั้งแบบถล่มทลายนะครับ วันที่ 8 พฤศจิกายนที่ผ่านมานั้น ถึงทุกวันนี้ก็ยังไม่มีการจัดตั้งรัฐบาลใหม่แต่อย่างไรนะครับ อันนี้ก็รอดูกันต่อไปนะครับว่า รัฐบาลใหม่จะจัดตั้งได้อีกไม่นานนี้นะครับ หรือว่าอีกกี่เดือนก็ยังไม่แน่ใจนะครับ ก็รอดูกันต่อไปครับ ครับ เรามาอีกเรื่องหนึ่งนะครับ เรื่องการสู้รบ ที่มีในรัฐฉานทุกวันนี้นะครับ พี่น้องอาจจะสงสัยว่ารัฐบาลพม่า หรือว่าทหารพม่าประกาศหยุดยิง ทำไมยังมีการสู้รบอยู่นะครับ ครับ ทหารพม่าหยุดยิงก็หยุดยิง ประกาศหยุดยิงนะครับ ทหารพม่า มันไม่หยุดยิงจริงนะครับ มันหลอกลวงพี่น้องชาวไทยใหญ่และชาวโลกนะครับ ถ้าหยุดยิงจริงนะครับ มันก็จะไม่มีการสู้รบเกิดขึ้นในรัฐฉานและในรัฐอื่นๆ ที่อยู่ในประเทศพม่านะครับ ทุกๆ วันนี้ ทหารพม่าเสริมกำลังเข้าในพื้นที่รัฐฉานและรัฐอื่นๆ อีกมากมายนะครับ ทำให้พี่น้องประชาชนได้รับความเดือดร้อนนะครับ มีการสู้รบกว่า 1,000 คนนะครับ ที่ในรัฐฉานนะครับ เนื่องจากทหารพม่าและทหาร TNLA ได้สู้รบกันเป็นเวลา 3 วันติดต่อกันนะครับ ถึงทุกวันนี้ทำให้พี่น้องเราลำบากมากนะครับ ไม่ว่าจะเป็นเรื่องเสื้อผ้าก็ดี แล้วก็เรื่องอาหารการกินก็ดีนะครับ เพราะว่าหน้านี้ก็เป็นฤดูหนาวนะครับ ในประเทศพม่าก็จะหนาวมากกว่าประเทศไทยนะครับ เพราะว่ามีต้นไม้เยอะแยะมากมายนะครับ แล้วก็ไม่ค่อยมีโรงงานก็ไม่เยอะ รถราต่างๆ ก็ไม่เยอะนะครับ อันนี้ทำให้ถ้าฤดูหนาวก็อากาศจะหนาวมากกว่าประเทศอื่นนะครับ ประเทศพม่าครับ ทุกวันนี้ทำให้พี่น้องเราที่หลบหนีการสู้รบไปอยู่ตามวัดวาต่างๆ ได้รับความเดือดร้อนนะครับ ไม่ว่าเป็นเรื่องเสื้อผ้า หรือว่าเรื่องอาหารการกินนะครับ เพราะรัฐบาลพม่าหรือว่าทหารพม่าไม่เคยเข้ามาช่วยเหลือ เข้ามาให้ความช่วยเหลือนะครับ ไม่ว่าจะเป็นเรื่องเสื้อผ้า หรือว่าเรื่องอาหารการกินนะครับ อันนี้ทำให้พี่น้องที่หนีการสู้รบได้อยู่กันอย่างยากลำบากนะครับ หนาวก็หนาว แล้วก็อาหารการกินก็ไม่ค่อยมีนะครับ ครับ อันนี้ก็ทหารพม่าและรัฐบาลพม่าบริหารประเทศล้มเหลวนะครับ ผมคิดว่าเป็นอย่างนั้นนะครับ ไม่ค่อยช่วยเหลือประชาชนที่ได้รับความเดือดร้อนนะครับ เพราะว่าทหารพม่าและรัฐบาลพม่าไม่สนใจ แล้วก็ไม่ให้ความช่วยเหลือ เพราะว่าไม่ใช่คนพม่านะครับ พี่น้องประชาชนที่ได้รับความเดือดร้อนส่วนมากเป็นคนไทยใหญ่ แล้วก็เป็นกลุ่มชาติพันธุ์ที่อยู่ในประเทศพม่านะครับ ซึ่งไม่ใช่คนพม่า อันนี้รัฐบาลพม่าหรือว่าทหารพม่าไม่ให้ความสำคัญนะครับ เพราะว่าคิดว่ามันไม่ใช่คนพม่าด้วยกันนะครับ อันนี้ความเท่าเทียมและความเสมอภาคแทบจะไม่มีนะครับ ในประเทศพม่า ในระยะเวลา 73 ปีนะครับ ที่ทหารพม่าเข้ามาปกครองประเทศ ทำให้พี่น้องชาวไทยใหญ่และกลุ่มชาติพันธุ์นะครับ ได้หนีการสู้รบก็มากมายนะครับ มาอยู่ประเทศไทยก็มีหลายที่นะครับ อันนี้ต้องกราบเรียนไปตามความจริงนะครับ ไม่ได้ใส่ร้ายทหารพม่าหรือว่ารัฐบาลทหารพม่าแต่อย่างไรครับ ผมก็พูดตามความจริง ตั้งแต่ผมเด็กถึงทุกวันนี้ก็การบริหารงานของรัฐบาลพม่าและทหารพม่าก็เป็นแบบนี้ถึงทุกวันนี้ครับ ก็ที่ผมบางทีก็โพสต์ไปในเฟซนะครับ มีพี่น้องบางคนก็ไม่เชื่อนะครับ บอกว่าที่ทหารพม่าเสริมกำลังเข้าในพื้นที่รัฐฉานด้วยรถมากมาย ไม่ว่าจะเป็นรถถังก็ดี เป็นรถทหารก็ดีนะครับ อันนี้พี่น้องบางคนก็ไม่เชื่อ ถ้าไม่เชื่อ ประเทศพม่ามันไกลมากนะครับ กับรัฐฉาน พี่น้องคิดว่ามันจะเดินมาหรอครับ ไกลขนาดนั้น ถ้ามันไม่ขึ้นรถมานะครับ ลองคิดดูนะครับ อันนี้คือความจริง ไม่ได้โกหกแต่อย่างไรนะครับ ประเทศพม่ากับรัฐฉานไม่ได้อยู่ติดกันนะครับ ก็ใช้เวลานานเหมือนกันนะครับ กว่าจะมาถึงพื้นที่รัฐฉานและก็รัฐต่างๆ นะครับ ครับ สำหรับวันนี้ก็ผมจะมาพูดเพียงเท่านี้นะครับ ค่อยจะมาเจอกันใหม่วันหน้า สวัสดีครับ